မိူဝ်ႈၼႆႉ ဝၼ်းထီႉ 30 ၶႃႈတေယိပ်းဢဝ် ႁူဝ်ၶေႃႈ သီႇႁႃႈဢၼ် မႃးလၢတ်ႈၼႄပၼ် ပီႈၼွင်ႉၶဝ်ၵႂႃႇၶႃႈ။ မၢင်ဢၼ်ၵေႃႈ တေပဵၼ် လွင်ႈလီႁူမ်ၸူမ်း သႃႇထုၸွမ်းတႄႉတႄႉ၊ မၢင်ဢၼ်ၵေႃႈ တေပဵၼ် လွင်ႈလီမွင်ၸႂ်ၶေႃးၶူမ်ၸွမ်းတႄႉတႄႉ။ ႁူမ်ႈလူၺ်ႈငဝ်ႈႁၢၵ်ႈ လွင်ႈဢိင်ႇသၼ်ႇၼႆႉ မီးဝႆႉပႅတ်ႇပိူင်လႄႈ ႁေႃးလၢတ်ႈလူၺ်ႈ လွင်ႈဢိင်ႇသၼ်ႇ ၸဵတ်းလုၵ်ႈဝၼ်း တႄႇၵႂႃႇ ၸိူဝ်းၼႆႉၶႃႈဢေႃႈ။ ၸုမ်းၸွႆႈထႅမ် ၵူႈတီႈတီႈ ၽႅဝ်ဝႆႉတီႈ တႃႈၵုင်ႈ တႃႈလိူဝ်ႇ တႄႇၵႂႃႇ ၸိူဝ်းၼႆႉယဝ်ႉၶႃႈ။ ၼႂ်းၶၢဝ်ႇ မီႇၸီႇမႃႇ DVB ဢမ်ႇၵႃး ၵိုၵ်းပႃး တႃႈၶီႈလဵၵ်း ၼိဝ်း ဢေႇၵျႅၼ်ႇသီႇ တႄႇၵႂႃႇ ၸိူဝ်းၼႆႉ တႅမ်ႈတၢင်ႇဝႆႉ တီႈၼိူဝ်လႅင်း တင်းယႂ်ႇတင်းၼမ် ၼႆၶႃႈၼေႃႈ။ မိူၼ်ၼင်ႇ မိူင်းဢေႃးသတြေးလီးယႃး ၸွႆႈထႅမ် ၵူၼ်းထူပ်းၽေးဢိင်ႇသၼ်ႇ ၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ် တေႃႇလႃႇ 2 လၢၼ်ႉ သိုဝ်ႇၶၢဝ်ႇ DVB တႅမ်ႈတၢင်ႇဝႆႉ ၼႆၶႃႈၼေႃႈ။ မိူၼ်ၼင်ႇ မိူင်းၶႄႇၼႆႉၵေႃႈ ၸွႆႈထႅမ် ၵူၼ်းထူပ်းၽေးဢိင်ႇသၼ်ႇ တမ်ႈတီႈ မိူင်းႁူမ်ႈတုမ် ပတ်းပိုၼ်ႉ ယွၼ်ႇလၢၼ်ႉပွင်း 100 ၼႆႉတႄႉ ပဵၼ်ၸေႈၶႄႇ ယွၼ်ႇ 100 လၢၼ်ႉ ၼႆၶႃႈၼေႃႈ။ လၢၼ်ႉပွင်းမၼ်း 100 ၼႆၶႃႈ။ မိူၼ်ၼင်ႇ ၼၢင်းၸိူင်းမၢၼ်ႈ ဢၼ်ၸိုဝ်ႈသဵင်လိုဝ်းလင် ၶၢႆႇၼေးဝေႇ ႁဵတ်းၵၢၼ်ပရႁိတ ၸွႆႈထႅမ် လုၵ်ႈဢွၼ်ႇၽၢၼ်ပေႃႈမႄႈလႄႈ ၸွႆႈထႅမ် ၵူႈၸိူဝ်ႉၵူႈလွင်ႈၼႆႉၵေႃႈ လူႇတၢၼ်းၸွႆႈထႅမ် ၵူၼ်းထူပ်းၽေး ၽႅၼ်ႇလိၼ်ဝႆ ဢိင်ႇသၼ်ႇ တီႈမိူင်းမၢၼ်ႈ ၼႆႉၵေႃႈ ႁဵင်သႅၼ်လႄႈ ၼႆႉၵူၺ်းဢမ်ႇၵႃး ပၢႆလူႇတၢၼ်းပႃးထႅင်ႈ ၸၢၵ်ႈၾႆး ပုၼ်ႈတႃႇ ႁူင်းယႃလူင် တီႈဝဵင်းလိူဝ်ႇ ၼႆႉၵေႃႈ ၵႃႈၶၼ်မီး ႁဵင်သႅၼ်ပၢႆပၢႆ ၼႆၶႃႈ။ မိူၼ်ၼင်ႇ ၼၢင်းၸိူင်း ဝိမုင်ႇသူၺ်ႇယီႇ ၼႆႉၵေႃႈ လူႇတၢၼ်း ၵူၼ်းထူပ်းၽေး ဢိင်ႇသၼ်ႇ 300 သႅၼ် ၼႆၶႃႈ။ ၸဝ်ႈသြႃႇ တိတ်ႉၸႃႇသူၺ်ႇယီႇ ၼႆႉၵေႃႈ ၸွႆႈထႅမ် ၵူၼ်းထူပ်းၽေးဢိင်ႇသၼ်ႇ ႁဵင်သႅၼ်လူမ်လူမ် ၼႆၶႃႈ။ UWSA ၼႆႉၵေႃႈ ၸွႆႈထႅမ် ၵူၼ်းထူပ်းၽေး ၽႅၼ်ႇလိၼ်ဝႆ ဢိင်ႇသၼ်ႇ လၢၼ်ႉပွင်း 2000။ သိုဝ်ႇၶၢဝ်ႇ တႃႈၶီႈလဵၵ်း ၼိဝ်း ဢေႇၵျႅၼ်ႇသီႇ တႅမ်ႈတၢင်ႇဝႆႉ ဝၼ်းထီႉ 28 3 လိူၼ် 2025။ မိူၼ်ၼင်ႇ ၽူႈႁွင်ႉၵႂၢမ်း ၸိုဝ်ႈသဵင်လိုဝ်းလင် ၽဵဝ်းၵီး တေတႄႇၼႃႈႁိူၼ်း ဝၼ်းထီႉ 5 ၼႆႉ ၼႆၶႃႈၼေႃႈ။ ၼႂ်းဢေႇပရႄႇ ဝၼ်းထီႉ 5 ၼႆႉ လႆႈထူပ်းႁၼ် ၵူၼ်းဝၢၼ်ႈၵူၼ်းမိူင်း လႆႈတၢင်းတုၵ်ႉၶ ယၢပ်ႇယၢၵ်ႈၶၢၼ်ၸႂ် ၼမ်ႉတႃတူၵ်း မူၵ်းတႃယၢတ်ႇလႄႈ ဢမ်ႇၶၢမ်ႇတႄႇၼႃႈႁိူၼ်းသေလႄႈ ငိုၼ်းဢၼ်တေတႄႇၼႃႈႁိူၼ်း တႃယေးၶႃသွင်ပူႇယႃႇၼၼ်ႉ ဢဝ်ၸွႆႈထႅမ်လူႇတၢၼ်း တမ်ႈတီႈၵူၼ်းထူပ်းၽေး ၽႅၼ်ႇလိၼ်ဝႆ ဢိင်ႇသၼ်ႇ ၼႂ်းမိူင်းမၢၼ်ႈၵႂႃႇတင်းသဵင်ႈ ၼႆၶႃႈ။ ၼႂ်းဝဵင်းမိူင်းလႃးၼႆႉၵေႃႈ ပိုတ်ႇဝႆႉလၢႆလၢႆတီႈ ဢွင်ႈၸွႆႈထႅမ် ၵူၼ်းထူပ်းၽေးဢိင်ႇသၼ်ႇ ႁူမ်ႈလူၺ်ႈ ၵျွင်းၸဝ်ႈၶၢဝ်တႆး ထမ်ႇမဝႃႇတီႇ ၵမ်ႇပေႃးၸ ဝဵင်းတႃႈလိူဝ်ႇ မီးၶၢဝ်ဢွၼ်ႇပႃးၼိုင်ႈ လွၼ်ႇၵႂႃႇၸွမ်း ၵျွင်းၵုၼ်ႇပင်းၼၼ်ႉ။ မိူၼ်ၼင်ႇ ဝၼ်းထီႉ 28 3 လိူၼ် 2025 ယၢမ်းဝၢႆးဝၼ်း မိူဝ်ႈသိုၼ်းၼၼ်ႉ ယွၼ်ႉပဵၼ်လွင်ႈၽႅၼ်ႇလိၼ်ဝႆ တူဝ်ႈမိူင်းႁူမ်ႈတုမ်သေ ႁဵတ်းႁႂ်ႈ ၵျွင်းတိုၵ်ႉ ဢူးလႃႉတဵင်းပိၵ်ႉမၢၼ်ႇ တီႈဝဵင်းမႁႃႇဢွင်ႇမေႇ တိူင်းဝဵင်းလိူဝ်ႇၼၼ်ႉ ၵုၼ်ႇပင်းၵႂႃႇသေလႄႈ သင်ၶၸဝ်ႈ ဢၼ်တိုၵ်ႉတွပ်ႇလိၵ်ႈယူႇ တီႈၼႂ်းၵျွင်းတိုၵ်ႉၼၼ်ႉ လႆႈလူႉလွၼ်ႇၵႂႃႇ 90 ပႃး ၼႆၶႃႈၼေႃႈ။ ဝၼ်းထီႉ 29 3 လိူၼ် 2025 ၼႆႉ လႆႈႁူႉၼင်ႇၼႆၶႃႈ။ သင်ၶၸဝ်ႈ ဢၼ်တွပ်ႇလိၵ်ႈ ၼႂ်းတိုၵ်ႉ သၢမ်ၸၼ်ႉ တင်းသဵင်ႈ မီး 600 ပၢႆ။ ၽွင်းတိုၵ်ႉတွပ်ႇလိၵ်ႈ ၽႅၼ်ႇလိၼ်ဝႆႁႅင်း သင်ၶၸဝ်ႈ 200 ပၢႆ ၶမ်ဝႆႉတီႈၼႂ်းၵျွင်းတိုၵ်ႉၼၼ်ႉ။ ၸွမ်းၼင်ႇ သဵၼ်ႈမၢႆလိုၼ်းသုတ်း တေႃႇထိုင် ၵၢင်ၶမ်ႈ 12 မူင်း လႆႈႁူႉဝႃႈ ၵူၼ်းလူႉတၢႆ ယွၼ်ႉၽႅၼ်ႇလိၼ်ဝႆႁႅင်း ၼႂ်းမိူင်းႁူမ်ႈတုမ်ပတ်းပိုၼ်ႉ 1002 ၵေႃႉ၊ မၢတ်ႇၸဵပ်း 2376 ၵေႃႉသေဢမ်ႇၵႃး ဢၼ်ႁၢႆလၢႆဝႆႉ မီးထႅင်ႈ 30 ၵေႃႉ။ သိုဝ်ႇၶၢဝ်ႇ တႃႈၶီႈလဵၵ်း ၼိဝ်း ဢေႇၵျႅၼ်ႇသီႇ တႅမ်ႈတၢင်ႇဝႆႉၼင်ႇၼႆ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ လၢတ်ႈဝႃႈ တေၸွႆႈထႅမ် ၵူၼ်းထူပ်းၽေးၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ်တင်းသဵင်ႈ။ ၸုမ်းၸွႆႈထႅမ်ၵူႈမိူင်း မိူၼ်ၼင်ႇ ရတ်ႉသျႃး၊ ၶႄႇ၊ သိင်ႇၵပူဝ်ႇ၊ မလေးသျႃး၊ ဢိၼ်းတီးယႃး သူင်ႇယႃႈယူတ်းယႃယႃလႄႈ ၶိူင်ႈၸႂ်ႉၶိူင်ႈတိုဝ်းမႃး တင်းယႂ်ႇတင်းၼမ် ၼႆၶႃႈၼေႃႈ။ ၸိူဝ်းၼႆႉ ယွၼ်ႉပိူဝ်ႈသင်လႄႈ ၶႃႈသမ်ႉလႆႈလၢတ်ႈ ၼႆၶႃႈၼေႃႈ။ ယွၼ်ႉပိူဝ်ႈ ၶႂ်ႈႁႂ်ႈပီႈၼွင်ႉၶဝ် ႁွမ်းမိုဝ်းႁူမ်ၸူမ်း သႃႇထု ဢဝ်ၵုသူဝ်ႇၸွမ်း ၼႆၶႃႈ။ သမ်ႉဝႃႈ ႁဝ်းဢမ်ႇပဵၼ်လႆႈ ဢမ်ႇပဵၼ်လႆႈၼမ် ဢမ်ႇလႆႈလူႇတၢၼ်း ယႂ်ႇယႂ်ႇၼမ်ၼမ် ဝႃႈၼႆသေတႃႉၵေႃႈ ပီႈၼွင်ႉၶဝ် ယႃႇပေၸႂ်လဵၵ်ႉ ယႃႇပေၸႂ်ၼွႆႉ ဢဝ်ၸႂ်မႅတ်ႉတႃႇ ၵရုၼႃႇ မုတိတႃႇႁဝ်းၼၼ်ႉသေလႄႈ ၸွႆႈထႅမ်ၼႆၵေႃႈ ပဵၼ်ၵုသူဝ်ႇယႂ်ႇလူင်ဢၼ်ၼိုင်ႈယဝ်ႉ။ ၼႂ်းၵၢၼ်လီ 10 ပိူင် ပုင်ႇၺၵရိယႃႇ 10 ပႃးၼၼ်ႉၵေႃႈ ပႃးဝႆႉ ပတ်ႉတႃႇၼုမေႃးတၼႃႇ လွင်ႈႁူမ်ၸူမ်းၸွမ်းတၢင်းလီပိူၼ်ႈၼႆႉ ပဵၼ်ဝႆႉၵုသူဝ်ႇဢၼ်ၼိုင်ႈၶႃႈဢေႃႈ ၼႆ မၼ်းပႃးဝႆႉပိူင်ၼိုင်ႈၼႆၶႃႈၼေႃႈ။ ဢၼ်ၶႃႈလႆႈၵဵပ်းသဵၼ်ႈမၢႆသေလႄႈ မႃးလူၼႄပီႈၼွင်ႉၶဝ်ၼႆႉ ပဵၼ်တီႈၵႅပ်ႈ ႁူင်ႁၢင်ႈႁုၵ်ႉၵႅပ်ႈသေလႄႈ ဢဝ်မႃးၼႄၵူၺ်းၼႆၶႃႈၼေႃႈ။ လွင်ႈၵူၼ်းမိူင်းပိူၼ်ႈမႃးၸွႆႈထႅမ်လႄႈ လွင်ႈဢဝ်ငိုၼ်းတွင်းမႃးၸွႆႈထႅမ် ယႃႈယွတ်ႈယႃႈယႃ တႄႇၵႂႃႇတင်းသဵင်ႈ ပဵၼ်လွင်ႈလီႁူမ်ၸူမ်းသႃႇထုဢဝ် သမ်ႉပေႃးဢမ်ႇသုတ်းဢမ်ႇသဵင်ႈလႆႈဢၼ်ၼိုင်ႈ။ ႁဝ်းၶႃႈမႃးတူၺ်းၶိုၼ်း တီႈၼႂ်းမိူင်းတႆးပွတ်းၸၢၼ်း မိူၼ်ၼင်ႇ ၼွင်ႁၢႆးယႃႈ လင်ႁိူၼ်း 1057 ၼႆႉ လူႉလႅဝ်ၵူၼ်ႇပင်းၵႂႃႇ 818 လင်ၼႆၶႃႈ။ လႆႈႁူႉၸွမ်း မိူဝ်ႈတၼ်းဝၼ်းထီႉ 28၊ 3 လိူၼ် 2025 ၵူၼ်းလူႉတၢႆမီး 41 ၵေႃႉ။ ဝၼ်းထီႉ 29၊ 3 လိူၼ် 2025 သိုဝ်ႇၶၢဝ်ႇၶဝ်တႅမ်ႈတၢင်ႇဝႆႉ ထူပ်းႁၼ်တူဝ်တၢႆ 60 ႁိမ်းႁွမ်း၊ မၢင်ၸိူဝ်းၵေႃႈ တေႃႉဢွၵ်ႇပႆႇလႆႈ မီးတၢင်းယၢပ်ႇၽိုတ်ႇဝႆႉၵူႈလွင်ႈ။ ဝၢႆးဢိင်ႇသၼ်ႇယဝ်ႉ ႁွႆဢၼ်မီးယူႇတီႈၼႂ်းၼမ်ႉၼွင်ႁၢႆးယႃႈတင်းၼမ် ၽူးဢွၵ်ႇမႃးတီႈၼိူဝ်ၼမ်ႉၼမ်ၼမ်ယဝ်ႉ။ ၼႆႉၵေႃႈပဵၼ်လွင်ႈလၢၵ်ႇလၢႆးဢၼ်ၼိုင်ႈၼႆၶႃႈၼေႃႈ။ မိူၼ်ၼင်ႇ ၸေႇတီႇၵွင်းမူးၵိုၵ်းပိုၼ်းၸၢမ်ၵႃး ဢၼ်ၸဝ်ႈတႆးၶုၼ်တႆးႁဝ်းၶဝ် ၵေႃႇသၢင်ႈလူႇတၢၼ်းဝႆႉၼၼ်ႉ ၸိၵ်းထီးလႆႈၵူၼ်ႇပင်းလူႉလႅဝ်ၵႂႃႇ မိူဝ်ႈဝၼ်းထီႉ 28၊ 3 လိူၼ် 2025။ ၵမ်းၼႆႉ သမ်ႉတေမႃးႁေႃးလၢတ်ႈၸွမ်း ၽႅၼ်ႇလိၼ်ဝႆ ၸဵတ်းလုၵ်ႈ ဝၼ်းၼၼ်ႉထႅင်ႈ။ ပေႃးၽႅၼ်ႇလိၼ်ဝႆ ဝၼ်းဢႃးတိတ်ႉ ဝၼ်းတၼင်းၼူၺ်ႇ ပေႃးၼႆၸိုင် ဝၢၼ်ႈမိူင်းတၵ်းတေၵတ်းယဵၼ်သႃႇယႃႇ။ ပေႃးဝႃႈ ၽႅၼ်ႇလိၼ်ဝႆ ဝၼ်းတၼင်းလႃႇ ဝၼ်းၸၼ် ပေႃးၼႆၸိုင် ၶွၼ်ႇၼမ်ႉၶွၼ်ႇလိၼ်တေလီ မီးၽုၼ်ႇမီးငႂ်ႇ။ ပေႃးၵိူတ်ႇဢွၵ်ႇမႃး လုၵ်ႈလၢင်းၵၢင်တဝ်ႈ ဝၼ်းၼၼ်ႉ တေမီးဢူႈမုၼ်ၽုင်းယႂ်ႇ။ ပေႃးၽႅၼ်ႇလိၼ်ဝႆ ဝၼ်းဢင်းၵၢၼ်း ဝၼ်းဢႅင်ႇၵႃႇ ၽေးတၵ်းၽႅဝ် ၶႃႈတေလုၵ်ႉၽိုၼ်ႉ။ ပေႃးဝႃႈ ၽႅၼ်ႇလိၼ်ဝႆ ဝၼ်းပုတ်ႉ ဝၼ်းပုတ်ႉႁူး သူတေႃႇမျၢတ်ႈ သူတေႃႇၵွင်း ၶူႈလီၵူၼ်းမျၢတ်ႈၶဝ် တေပတိသၼ်ႇထေး။ ပေႃးဝႃႈ ၽႅၼ်ႇလိၼ်ဝႆ ဝၼ်းၽတ်း ဝၼ်းၵျႃႇသပတေး ၽူႈမီးပိင်ႇၺႃႇ ၽူႈမီးပိုၼ်းႁူႉၶဝ် တၵ်းလႆႈလၢပ်ႈဢမ်ႇႁၢင်ႉ။ ပေႃးဝႃႈ ၽႅၼ်ႇလိၼ်ဝႆ ဝၼ်းသုၵ်း ဝၼ်းသွၵ်ႉၵျႃႇ သူတေႃႇၵွင်းၶဝ်ၸဝ်ႈတၵ်းတၢႆ၊ ၶုၼ်ၶဝ်ဢႃႇၼႃႇဢူဝ်ၽုင်းၸၢင်ႈတူၵ်း ၸႂ်ဢမ်ႇသႃႇ။ ပေႃးဝႃႈ ၽႅၼ်ႇလိၼ်ဝႆ ဝၼ်းသဝ် ဝၼ်းၸၼေႇ ပေႃးၼႆၸိုင် မူးမၢတ်ႈၽွင်းမိူင်းပုင်ႇၼႃး ၽူႈမေႃပေႇတၢင်ႇၵလႃးၶဝ် တၵ်းထူပ်းၽေးၶဵၼ်ဢမ်ႇႁၢင်ႉ ၼႆၶႃႈၼေႃႈ။ မိူဝ်ႈဝၼ်းထီႉ 28၊ 3 လိူၼ် 2025 ၼၼ်ႉ သမ်ႉမႅၼ်ႈဝၼ်းသုၵ်း ဝၼ်းသွၵ်ႉၵျႃႇ ၼႆၶႃႈၼေႃႈ။ ပေႃးမႃးတူၺ်းထႅင်ႈၽၢႆႇၼိုင်ႈ မိူၼ်ၼင်ႇ ၶူဝ်လူင်ၸႄႈၵႅင်း ၶူဝ်ၵဝ်ႇ ဢၼ်လႆႈလူႉၵွႆ ဢၼ်မႂ်ႇသမ်ႉ သဵၼ်ႈတၢင်းၸတ်းတႅၵ်ႇလႄႈ ၵူၼ်းမိူင်းၵႂႃႇမႃးပႆယၢပ်ႇ လႆႈဢွၼ်ၵၼ်ပႂ်ႉၶီႇႁိူဝ်း တႃႇတေၶၢမ်ႈၵႂႃႇၽၢႆႇတၢင်းပုၼ်ႉၼၼ်ႉ ပေႃးပဵၼ်ယိတ်ႈပဵၼ်သၢႆ တင်းၼမ်တင်းလၢႆယူႇ။ လွင်ႈဢၼ်ၽြႃးပဵၼ်ၸဝ်ႈ တေဢဝ်ပရိၼိပ်ႉပၢၼ်ႇၼၼ်ႉ မိူၼ်ၼင်ႇ ၶုၼ်သူင်မႃႇၼၢတ်ႈ မႃးလဝ်ႈလၢတ်ႈမုၼ်ၶမ်းၽြႃးပဵၼ်ၸဝ်ႈႁဝ်း ႁႂ်ႈဢဝ်ပရိၼိပ်ႉပၢၼ်ႇ။ ပေႃးဝႃႈ ၶုၼ်သူင်မႃႇၼၢတ်ႈ လဝ်ႈလၢတ်ႈၽိတ်းပၢင်း မုၼ်ၶမ်းၽြႃးပဵၼ်ၸဝ်ႈၼင်ႇၼႆ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇဝႃႈ ၶုၼ်သူင်မႃႇၼၢတ်ႈ မႂ်းတေႃႇတမ်းၸႂ်သေ ယူႇဝႆႉလႃႈ၊ ဢမ်ႇႁိုင်သင် ထႅင်ႈ 3 လိူၼ် ၵဝ်ၽြႃးတေဢဝ်ပရိၼိပ်ႉပၢၼ်ႇယူႇ။ ဝၼ်းမိူဝ်ႈၼႆႉၼႆႉ ပဵၼ်ဝၼ်းလိူၼ်သၢမ်မူၼ်း တႄႇဢဝ်ၼႆႉၵႂႃႇ ပုၼ်ႈတႃႇတေယူႇလီပီးသၢၼ်း ဢမ်ႇမီးတၢင်းၶႆႈတၢင်းပဵၼ်ၼၼ်ႉ မုၼ်ၶမ်းၽြႃး ဢမ်ႇၶတ်းသၢင်ႈႁၢင်ႈပွင်သင်ယဝ်ႉ။ ပွႆႇၽႃႈပႅတ်ႈ ဢႃႇယုသင်ႇၶရၸဝ်ႈယဝ်ႉ။ ပေႃးမုၼ်ၶမ်းၽြႃးပဵၼ်ၸဝ်ႈ တႅပ်းတတ်းလတ်းၸႂ်ၼင်ႇၼႆယဝ်ႉ ၼင်လိၼ်မိူင်းၵိုင်းၵၢင်း ၶွၼ်းသၼ်ႇဝႆ ဢိင်ႇသၼ်ႇၵႂႃႇ ႁႅင်းတႄႉႁႅင်းဝႃႈ။ ၼႃႈၽႃႉၵိုင်းၵၢင်း သဝ်ႈၵမ်ႇလမ်ၵႂႃႇ၊ သဵင်ၽႃႉၽႃႇၽႃႉလင် မေႃးၸွတ်ႇၼၼ်ႈၵႂႃႇတင်းမိူင်း။ ၵမ်းၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇၶၢၼ်ၵႂၢမ်းဢုတၢၼ်းဝႃႈ၊ ၵဝ်ၽြႃးၼႆႉ ႁိဝ်ႈၸၢင်ႈတူၺ်း ၼိပ်ႉပၢၼ်ႇလႄႈ ၽဝသေ ၵၢမ်ႇဢၼ်ၸၢင်ႈမေႃၽၢၼ်ႇပဵၼ်ၽဝၼၼ်ႉ ၼင်ႇႁိုဝ်ပေႃးတေဢမ်ႇၸၢင်ႈၽၢၼ်ႇပဵၼ်လႆႈထႅင်ႈၼၼ်ႉ ၵဝ်ၽြႃးၸူၼ်ႉပႅတ်ႈသဵင်ႈသဵင်ႈယဝ်ႉ။ ၵဝ်ၽြႃး ဢဝ်ၸႂ်သမႃႇထိ ႁၢင်ႈၶိူင်ႈသႂ်ႇၼႂ်းတူဝ်သေ ယႃႉလႅဝ်လႆႈပႅတ်ႈ ၶိူင်ႈၶူဝ်းၵိလေႇသႃႇ ဢၼ်ႁၢင်ႈၶိူင်ႈဝႆႉတီႈတူဝ်ၼၼ်ႉယဝ်ႉ။ လွင်ႈဢိင်ႇသၼ်ႇပႅတ်ႇပိူင်၊ ပေႃးဝႃႈဢိင်ႇသၼ်ႇ ၼင်လိၼ်မိူင်း သၼ်ႇႁွၼ်ႈၶွၼ်းဝႆၵႂႃႇႁႅင်းႁႅင်းၼႆ ၸဝ်ႈဢႃႇၼၼ်ႇတႃႇ ဢၼ်ယူႇသဝ်းတႂ်ႈတူၼ်ႈမႆႉ တီႈဢမ်ႇၸမ်ဢမ်ႇၵႆ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉ ပဵၼ်ဢၼ်တူၵ်းၸႂ်လိူဝ်တိုၼ်ႇၵႂႃႇတႄႉတႄႉ။ ၵွပ်ႈပိူဝ်ႈသင်လႄႈ ၼင်လိၼ်မိူင်းသၼ်ႇဝႆႁႅင်း ပေႃးပဵၼ်တၢၼ်ႇၼႆႉ၊ ၵွပ်ႈပိူဝ်ႈသင်လႄႈ ဢမ်ႇၸႂ်ႈၶိင်ႇ ဢမ်ႇၸႂ်ႈၶၢဝ်းမၼ်းၵေႃႈ ႁဵတ်းသင်လႄႈ ၽႃႉၵမ်ႇၽႃႉလမ် ဝူၼ်ႉႁၼ်ထိုင်ၼင်ႇၼႆသေလႄႈ တႃႇတေၵႂႃႇထၢမ်လွင်ႈၼႆႉလႄႈ ၸဝ်ႈဢႃႇၼၼ်ႇတႃႇ ၸင်ႇၵႂႃႇဝႆႈလဝ်ႈ တမ်ႈတီႈမုၼ်ၶမ်းၽြႃးပဵၼ်ၸဝ်ႈဝႃႈ။ ပေႃးဝႃႈ ၸဝ်ႈဢႃႇၼၼ်ႇတႃႇ ထၢမ်ၵႂႃႇၸိူင်ႉၼႆ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇလၢတ်ႈၵႂႃႇဝႃႈ၊ လုၵ်ႈႁၵ်ႉၸဝ်ႈဢႃႇၼၼ်ႇတႃႇ၊ ၵမ်ႇၽႃႇၼင်လိၼ်မိူင်းၼႆႉ မီးဝႆႉယူႇၼိူဝ်ၼမ်ႉ၊ ၼမ်ႉၼၼ်ႉသမ်ႉမီးဝႆႉယူႇၼိူဝ်လူမ်း၊ လူမ်းၼၼ်ႉသမ်ႉမီးဝႆႉၼိူဝ်ဢႃႇၵႃႇသၵၢင်ႁၢဝ်။ ပိူဝ်ႈၼႆ ပေႃးဝႃႈ လူမ်းၵမ်ႇၽႃႇၽိုၼ်ႉထွင်ႈၼႆၸိုင် ၼမ်ႉဢၼ်ႁွင်းလိၼ်ၵေႃႈၼိုင်လႄႈ ၼင်လိၼ်မိူင်းၵေႃႈၼိုင်မႃးယဝ်ႉ။ ၼႆႉပဵၼ်ပိူင်လိူင်ႈလူင် တႃႇတေႁူႉႁၼ်ငဝ်ႈႁၢၵ်ႈဢိင်ႇသၼ်ႇၼၼ်ႉယဝ်ႉ။ လိူဝ်သေၼၼ်ႉ ယွၼ်ႉပိူဝ်ႈၸိူဝ်းပဵၼ်ရႁၢၼ်းပုင်ႇၼႃး ၽီ သတ်ႉတဝႃႇၶဝ် ဢၼ်မီးၽုင်းတၼ်းၶူဝ်းယႂ်ႇသေ ဢထိထၢၼ်ႇႁဵတ်းပဵၼ်လႄႈ ၸၢင်ႈဢိင်ႇသၼ်ႇၼင်ႇၵဝ်ႇ။ လိူဝ်သေၼၼ်ႉ ၽွင်းမိူဝ်ႈၼေႃႇၶမ်းၽြႃးမႃးဢဝ်သၼ်ႇထေႇ ၽွင်းမိူဝ်ႈၵိူတ်ႇ ၽွင်းမိူဝ်ႈႁူႉႁၼ်သၸ်ႉၸႃႇတြႃး ၽွင်းမိူဝ်ႈႁေႃးတြႃးထမ်ႇမၸၵ်ႉၵျႃႇ ၽွင်းမိူဝ်ႈပွႆႇဢႃႇယုသင်ႇၶႃႇရ ၽွင်းမိူဝ်ႈဢဝ်ပရိၼိပ်ႉပၢၼ်ႇ ၸိူဝ်းၼႆႉဢိင်ႇသၼ်ႇသေႇသေႇယဝ်ႉ။ ၼႂ်းပႅတ်ႇပိူင်ၼႆႉ ၵမ်းဢွၼ်တၢင်းသုတ်းၼၼ်ႉ ၸၢင်ႈပဵၼ်ၼၼ်ယူႇတႃႇသေႇ။ တႃႇတေဢဝ်တၼ်းၶူဝ်းသေလႄႈ ႁဵတ်းပဵၼ်ဢိင်ႇသၼ်ႇၼၼ်ႉၵေႃႈ ၼၢၼ်းမီးတႄႉတႄႉ။ ဢၼ်ၵိုတ်းၽၢႆႇလင်ႁူၵ်းမဵဝ်းၼၼ်ႉတႄႉ ပဵၼ်ၽွင်းယၢမ်းမိူဝ်ႈၽြႃးပဵၼ်ၸဝ်ႈတိုၵ်ႉမီးၼၼ်ႉၵူၺ်း။ လွင်ႈဢိင်ႇသၼ်ႇပႅတ်ႇပိူင်ၼႆႉ ဢိင်ဢဝ်တီႈၼႂ်းပပ်ႉပိုၼ်းၽြႃးပဵၼ်ၸဝ်ႈၵေႃးတမ ၸဝ်ႈၶုတ်းသုၶမ်း တၢင်းယၢၼ်ႁဝ်းၶႃႈ တႅမ်ႈဝႆႉ ၼႃႈလိၵ်ႈ 331 လႄႈ 332 ၼၼ်ႉ ၶဝ်ႈလဵပ်ႈႁဵၼ်းလူတူၺ်းတီႈၼၼ်ႈလႆႈယူႇၵူႈၵေႃႉၶႃႈ။ မိူၼ်ၼင်ႇဢၼ်လႆႈလူၼႄမႃး လွင်ႈလီႁူမ်ၸူမ်းလႄႈ လွင်ႈလီမွင်ၸႂ်တႄႇၵႂႃႇ ၽႂ်လႆႈႁၼ်ၼႆၵေႃႈ ပဵၼ်ဢၼ်ၶမ်ၸႂ် ၶၢၼ်ၸႂ် မွင်ၸႂ်ၸွမ်းတႄႉတႄႉ။ ၸိူဝ်းဢၼ်လႆႈလူႉႁၢႆတၢႆၵႂႃႇ ၼႂ်းၵႄႈၽေးၽႅၼ်ႇလိၼ်ဝႆဢိင်ႇသၼ်ႇ ၵူႈၸဝ်ႈၵူႈပႃးလႄႈ ၵူႈၵေႃႉၵေႃႉ ၵူႈၵူၼ်းၵူၼ်း ႁႂ်ႈဢွၼ်ၵၼ်ႁွတ်ႈတီႈၽုင်ၽွႃႉတီႈၵတ်းယဵၼ်။ ၸိူဝ်းတိုၵ်ႉမီးသၢႆၸႂ် ၸွႆႈထႅမ်ဢမ်ႇပႆႇလႆႈ ၸိူဝ်းၼၼ်ႉၼႆၵေႃႈ ႁႂ်ႈဢွၼ်ၵၼ်လွတ်ႈၽေးၶဵၼ်ၵူႈၵေႃႉလႄႈ ၸဵဝ်းၸွႆႈထႅမ်လႆႈၵူႈၵေႃႉ ၸဵမ်ၵေႃႉၸွႆႈၵေႃႉထႅမ် ၵေႃႉၵိုတ်းပၼွင်ႇပလၢင်ႇ ႁႂ်ႈဢွၼ်ၵၼ်ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢၼႃႇၵတ်ႈၵၢင်ႈတၢင်းလီ ႁွတ်ႈႁၢင်ႈထိုင်တူဝ်ၽႂ်မၼ်းသေ ၵေႃႉဢၼ်သဵင်ႈႁၢႆတၢႆၵႂႃႇ ၸိူဝ်းၼၼ်ႉၼႆၵေႃႈ ႁႂ်ႈၵႂႃႇႁွတ်ႈၽႅဝ် တီႈၽုင်ၽွႃႉတီႈလီ မိူင်းၽီၼိပ်ႉပၢၼ်ႇၵၼ် ၵူႈၵေႃႉသေၵမ်းၼႆ ႁွမ်မိုဝ်းယွၼ်းသူးပၼ် ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃး ႁႂ်ႈလွတ်ႈၽေးၶဵၼ် ႁႂ်ႈၵတ်းယဵၼ်ၵၼ်ၵူႈၵေႃႉ တင်းသဵင်ႈၽႂ်မၼ်းသေၵမ်းၶႃႈ။